မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း လႄႈ မႂ်ႇသုင်တႆးၵေႃႉၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၼႆၶႃႈၼေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ဝၼ်းထီႉ 19 လိူၼ် 4 ပီ 2020 လိူၼ် 5 လွင်ႈ 14 ၶမ်ႈ ၼႆၶႃႈၼေႃႈ။ ႁူပ်ႉထူပ်းၺႃးတင်းၶႃႈႁဝ်း ၸၢႆးသႅၼ်မွင်း ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းၶႃႈ တေဢဝ်လွင်ႈတၢင်း ဢၼ်ယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 19 သေယဝ်ႉလႄႈ တေမႃးလၢတ်ႈၼႄ ပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈထွမ်ႇ ႁႂ်ႈလႆႈငိၼ်းၵၼ်။ တေႃႈလဵဝ်ၼႆႉ မိူၼ်ၼင်ႇ တီႈၼႂ်းမိူင်းလုမ်ႈၾႃႉလႄႈသင် တီႈၼႂ်းမိူင်းထႆးလႄႈသင် ဢမ်ႇၼၼ် တီႈၼႂ်းမိူင်းမၢၼ်ႈ ၼႂ်းမိူင်းတႆးလႄႈသင်ၼႆႉ ယေႃးၵႃႇတၢင်းပဵၼ်ဢၼ်ၼႆႉ သမ်ႉပေႃးၸွတ်ႇ ၽႄႈၵႂႃႇထိုင်ၵူႈတီႈၵူႈတၢင်းယဝ်ႉ ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ မိူဝ်ႈၼႆႉၼႆႉ ဝၼ်းထီႉ 19 လိူၼ် 4 ပီ 2020 ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းမၢၼ်ႈ လႄႈတင်းမိူင်းတႆးၶႃႈၼေႃႈ ဢၼ်ႁဝ်းၶႃႈႁွင်ႉဝႃႈ မိူင်းႁူမ်ႈတုမ်မျၢၼ်ႇမႃႇ ၼႆၶႃႈၼေႃႈ။ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် တင်းမူတ်းမူတ်းၵေႃႈ မီးမႃးထိုင် 107 ၵေႃႉယဝ်ႉ ၼႆၶႃႈၼေႃႈ။ ၼႂ်း 107 ၵေႃႉၼႆႉ ဢၼ်မေႃၶဝ်လႆႈယူတ်းယႃႁၢႆၵႂႃႇၼၼ်ႉ မီးယူႇႁႃႈၵေႃႉ၊ ဢၼ်ဢမ်ႇလိူဝ်လႆႈယေႃးၵႃႇတၢင်းပဵၼ်သေ တၢႆၵႂႃႇသမ်ႉ မီးယူႇႁႃႈၵေႃႉ ၼႆၶႃႈၼေႃႈ။ ၼႂ်း 107 ၵေႃႉၼႆႉၼႆႉ တေမီးၵူၼ်းမိူင်းတႆးယူႇသီႇၵေႃႉ ၼႆၶႃႈဢေႃႈ။ ၵူၼ်းမိူင်းတႆးၼႆႉသမ်ႉ ပဵၼ်ၵူၼ်းတွင်ႇၵျီးၼိုင်ႈၵေႃႉ၊ ၵူၼ်းၵျွၵ်ႉမႄးၼိုင်ႈၵေႃႉ၊ ၵူၼ်းမိူင်းၽႅတ်ႈၼိုင်ႈၵေႃႉ လႄႈ ၵူၼ်းတႃႈၶီႈလဵၵ်းၼိုင်ႈၵေႃႉ ၼႆၶႃႈဢေႃႈ။ တေႃႈလဵဝ်ၼႆႉ ၵူၼ်းၵေႃႉဢၼ်ၸပ်းယေႃးၵႃႇတၢင်းပဵၼ် ဢၼ်မီးဝႆႉယူႇတီႈတွင်ႇၵျီးၼၼ်ႉၵေႃႈ မီးဝႆႉယူႇတီႈႁူင်းယႃၸဝ်ႈသၼ်ထုၼ်းၶႃႈၼေႃႈ။ ဢၼ်ပဵၼ်ၵူၼ်းၵျွၵ်ႉမႄး တီႈဢၼ်ၸပ်းတၢင်းပဵၼ်ၼႆႉဝႆႉၼၼ်ႉသမ်ႉ မီးဝႆႉယူႇတီႈႁူင်းယႃလႃႈသဵဝ်ႈ ၼႆၶႃႈဢေႃႈ။ မိူၼ်ၼင်ႇၵူၼ်းမိူင်းၽႅတ်ႈ လႄႈတင်းၵူၼ်းတႃႈၶီႈလဵၵ်း တီႈဢၼ်ၸပ်းယေႃးၵႃႇတၢင်းပဵၼ် မီးဝႆႉယူႇတေႃႈလဵဝ်ၼႆႉသမ်ႉ မီးဝႆႉယူႇတီႈႁူင်းယႃၵဵင်းတုင် ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇ ပွတ်းၸၢၼ်း ပွတ်းဢွၵ်ႇၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ်တေႃႈလဵဝ်ၼႆႉ မီးၵႂႃႇၵူႈတီႈယဝ်ႉၼႆႉ ႁဝ်းၶႃႈယွၼ်းၽၢၵ်ႇထိုင် ပီႈၼွင်ႉတႆးၵူႈတီႈၵူႈတၢင်း တေၵႂႃႇတၢင်းလႂ် တေမႃးတၢင်းလႂ်ၼႆႉၵေႃႈ ႁႂ်ႈၽၢင်ႉသတိၵၼ် ယႃႇပေလိုမ်းဢဝ်ၽႃႈပိၵ်ႉပၢၵ်ႇ ပိၵ်ႉဝႆႉ ၼႆၶႃႈၼေႃႈ။ ယၢမ်းမိူဝ်ႈႁဝ်းၶႃႈဢွၵ်ႇႁိူၼ်းၵႂႃႇတႃႈၵႂႃႇတၢင်းၼႆႉၵေႃႈ ႁႂ်ႈပိၵ်ႉဝႆႉသေၵမ်း ၼႆၶႃႈဢေႃႈ။ သမ်ႉထႅင်ႈလွင်ႈၼိုင်ႈ သင်ၸိူဝ်ႉဝႃႈႁဝ်းၶႃႈ ဢမ်ႇပေႃးမီးဢလူဝ်ႇတၢင်းၵႂႃႇႁႅင်းၼႃႇၼႆၵေႃႈ ယႃႇပေဢွၵ်ႇႁွင်ႈဢွၵ်ႇႁိူၼ်းယဝ်ႉၼႆ ႁႂ်ႈယူႇတီႈၼႂ်းႁိူၼ်းၼၼ်ႉ တေလီသေပိူၼ်ႈ တေလွတ်ႈၽေးလိူဝ်သေပိူၼ်ႈ ၼႆၶႃႈဢေႃႈ။ တေႃႈလဵဝ်ၵေႃႈ မိူၼ်ၸိူင်ႉၼင်ႇ တီႈတၢင်းမိူင်းထႆးၼႆႉၼႆၵေႃႈ တီႈတၢင်းမိူင်းထႆးၶႃႈၼေႃႈ ၵူၼ်းၸပ်းယေႃးၵႃႇတၢင်းပဵၼ် တင်းမူတ်းမူတ်း မီးယူႇ 2765 ၵေႃႉ ၼႆၶႃႈဢေႃႈ။ တီႈဢၼ်မေႃၶဝ်ယူတ်းယႃႁၢႆၵႂႃႇၼၼ်ႉသမ်ႉ မီး 790 ၵေႃႉ၊ ဢၼ်တၢႆၵႂႃႇသမ်ႉ မီး 47 ၵေႃႉ ၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈၼႂ်းမိူင်းထႆး ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းၵဵင်းမႂ်ႇ ၸိုင်ႈထႆးၶႃႈၼေႃႈ။ မိူင်းၵဵင်းမႂ်ႇ ၸိုင်ႈထႆးၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် တင်းမူတ်းမူတ်း မီးယူႇ 40 ၵေႃႉ ၼႆၶႃႈၼေႃႈ။ ဢၼ်လႆႈယူတ်းယႃသေ ႁၢႆၵႂႃႇယဝ်ႉသမ်ႉ မီးယူႇ 24 ၵေႃႉ၊ ဢၼ်တၢႆသမ်ႉ မီးၵႂႃႇၼိုင်ႈၵေႃႉ ၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈၼႂ်းမိူင်းၵဵင်းမႂ်ႇၶႃႈၼေႃႈ။ တေႃႈလဵဝ်ၼႆႉ မိူၼ်ၸိူင်ႉၼင်ႇ တီႈၼႂ်းၵမ်ႇၽႃႇၶႃႈၼေႃႈ၊ တီႈၼိူဝ်ၵမ်ႇၽႃႇၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် တင်းမူတ်းမူတ်း ၵူၼ်းၸပ်းယေႃးၵႃႇတင်းမူတ်းမူတ်း တီႈၼိူဝ်ၵမ်ႇၽႃႇၼႆႉ ၼႆၶႃႈၼေႃႈ မီးၵႂႃႇ 2,317,759 ၵေႃႉ ၼႆၶႃႈၼေႃႈ။ 2,317,759 ၵေႃႉ ၼႆၶႃႈၼေႃႈ။ ဢၼ်ၼႆႉပဵၼ်ၵူၼ်းၸပ်းယေႃးၵႃႇတၢင်းပဵၼ် ၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈဢၼ်ယူတ်းယႃႁၢႆၵႂႃႇၼၼ်ႉသမ်ႉ မီးယူႇ 592,319 ၵေႃႉ ၼႆၶႃႈၼေႃႈ။ ဢၼ်လႆႈယူတ်းယႃသေႁၢႆၵႂႃႇၶိုၼ်းၼၼ်ႉ တေမီးယူႇ 592,319 ၵေႃႉ။ ၼႂ်းတင်း ၼႂ်းၵူႈမိူင်းမိူင်းၼႆႉ ဢၼ်တၢႆၵႂႃႇသမ်ႉ မီးထိုင် 159,510 ၵေႃႉ ၼႆၶႃႈၼေႃႈ။ 159,510 9,510 ၵေႃႉၼႆၶႃႈၼေႃႈ။ ပေႃးႁဝ်းၶႃႈမႃးတူၺ်း ၵူၼ်းတီႈဢၼ်တၢႆၼႆႉ တူၵ်းၶိုင်ႈၼမ်လိူဝ်ၵႂႃႇ ႁူဝ်ပၢၵ်ႇမၼ်းၼႆႉတႄႉ မီးယူႇမွၵ်ႈ 60 ၼႆၶႃႈၼေႃႈ ၵူၼ်းတီႈတၢႆၵႂႃႇၼႆႉ။ ဢေႃႈ ႁူဝ်ပၢၵ်ႇမၼ်းၼႆႉ တေမီးယူႇ 1.5 ၶႃႈၼေႃႈ။ 1.5 ဢမ်ႇၸႂ်ႈဝႃႈၶိုင်ႈပၢႆၶႃႈၼေႃႈ၊ မီးယူႇမွၵ်ႈ 1.5 ၶႃႈၼေႃႈ။ မိူၼ်ၸိူင်ႉၼင်ႇ မိူင်းဢၼ်တၢႆၼမ်သေပိူၼ်ႈမူတ်းၼႆႉသမ်ႉ တေပဵၼ်မိူင်းဢမေႇရိၵၢၼ်ႇၶႃႈၼေႃႈ။ မိူင်းဢမေႇရိၵၢၼ်ႇၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် မီးယူႇ 732,197 ၵေႃႉ။ ၵူၼ်းတီႈဢၼ်ယူတ်းယႃႁၢႆၵႂႃႇသမ်ႉ မီးယူႇ 64,840 ၵေႃႉ။ ၵူၼ်းတီႈဢၼ်တၢႆၵႂႃႇသမ်ႉ မီးယူႇ 38,664 ၵေႃႉၼႆၶႃႈၼေႃႈ။ ဢၼ်ၼႆႉပဵၼ်မိူင်းဢမေႇရိၵၢၼ်ႇၶႃႈၼေႃႈ။ တီႈမိူင်းသပဵၼ်ႇသမ်ႉ မိူင်းသပဵၼ်ႇၼႆၶႃႈၼေႃႈ၊ မိူင်းသပဵၼ်ႇၼႆၵေႃႈဝႃႈၶႃႈၼေႃႈ။ မိူင်းသပဵၼ်ႇၼႆႉသမ်ႉ ၵူၼ်းၸပ်းယေႃးၵႃႇ တေမီးယူႇ 191,726 ၵေႃႉၼႆၶႃႈဢေႃႈ။ ၵူၼ်းတီႈဢၼ်ယူတ်းယႃႁၢႆၵႂႃႇသမ်ႉ မီးယူႇ 74,797 ၵေႃႉ။ ၵူၼ်းဢၼ်တၢႆၵႂႃႇသမ်ႉ မီးယူႇ 20,043 ၵေႃႉၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈၼႂ်းမိူင်းသပဵၼ်ႇၶႃႈၼေႃႈ။ ၼႂ်းမိူင်းဢီႇတလီႇသမ်ႉ ၵူၼ်းၸပ်းယေႃးၵႃႇ မီးယူႇ 175,925 ၵေႃႉ။ ၵူၼ်းတီႈဢၼ်ယူတ်းယႃႁၢႆၵႂႃႇသမ်ႉ မီးယူႇ 44,927 ၵေႃႉ။ ၵူၼ်းဢၼ်တၢႆသမ်ႉ မီးယူႇ 23,227 ၵေႃႉၼႆၶႃႈၼေႃႈ။ မိူင်းထီႉသီႇသမ်ႉ တေပဵၼ်မိူင်းၾရင်ႇၼႆၶႃႈၼေႃႈ။ မိူင်းၾရင်ႇၼႆႉ ၵူၼ်းၸပ်းယေႃးၵႃႇ မီးယူႇ 149,149 ၵေႃႉ။ ၵူၼ်းဢၼ်ယူတ်းယႃႁၢႆၵႂႃႇသမ်ႉ မီး 36,587 ၵေႃႉ။ ၵူၼ်းဢၼ်တၢႆသမ်ႉ မီးယူႇ 19,345 ၵေႃႉၼႆၶႃႈၼေႃႈ။ ဢၼ်ၼႆႉပဵၼ်တီႈၼႂ်းမိူင်းၾရင်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်းတီႈၼႂ်းမိူင်းၵျႃႇမၼီႇၶႃႈၼေႃႈ။ ၼႂ်းမိူင်းၵျႃႇမၼီႇၼႆႉသမ်ႉ ၵူၼ်းၸပ်းယေႃးၵႃႇတၢင်းပဵၼ် မီးယူႇ 143,342 ၵေႃႉ။ ဢၼ်ယူတ်းယႃႁၢႆၵႂႃႇသမ်ႉ မီး 85,400 ၵေႃႉၼႆၶႃႈၼေႃႈ။ ဢၼ်တၢႆၵႂႃႇသမ်ႉ မီး 4,459 ၵေႃႉၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းဢင်းၵိတ်ႉၶႃႈၼေႃႈ၊ ၼႂ်းမိူင်းဢင်းၵိတ်ႉၼႆႉသမ်ႉ ၵူၼ်းၸပ်းယေႃးၵႃႇ မီးယူႇ 115,314 ၵေႃႉ။ ယူတ်းယႃႁၢႆၵႂႃႇယဝ်ႉ 414 ၵေႃႉ။ ဢၼ်တၢႆၵႂႃႇသမ်ႉ မီး 15,498 ၵေႃႉၼႆၶႃႈၼေႃႈ။ တီႈၼႂ်းမိူင်းဢင်းၵိတ်ႉၼႆႉ လႆႈဝႃႈ တၢႆၼမ်မိူၼ်ၵၼ်ၼႆၶႃႈၼေႃႈ။ 15,000 ၼႆႉ လႆႈဝႃႈတၢႆၼမ်တႄႉတႄႉၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းတီႈၼႂ်းမိူင်းၶႄႇ တီႈမိူင်းဢၼ်ယေႃးၵႃႇဢွၵ်ႇမႃးဢွၼ်တၢင်းမၼ်းသုတ်းၼႆၶႃႈၼေႃႈ။ တီႈၼႂ်းမိူင်းၶႄႇၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် မီးယူႇ 83,787 ၵေႃႉၼႆၶႃႈၼေႃႈ။ တီႈၼႂ်းမိူင်းၶႄႇၼႆႉ ယင်းဢမ်ႇထိုင်သႅၼ်ၵွၼ်ႇၶႃႈၼေႃႈ။ ယူတ်းယႃႁၢႆၵႂႃႇယဝ်ႉ 77,614 ၵေႃႉ။ ဢၼ်တၢႆၵႂႃႇသမ်ႉ မီး 4,636 ၵေႃႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ တီႈၼႂ်းမိူင်းၶႄႇၼႆႉ ပဵၼ်မိူင်းဢၼ်ၸပ်းၸိူဝ်ႉမႅင်းဢွၼ်တၢင်းမၼ်းသုတ်း တႄႇဝႃႈ ၵူၼ်းတီႈဢၼ်တၢႆတႄႉၵေႃႈ မီးယူႇ 4,000 ပၢႆ ယင်းဢေႇၵႂႃႇ တင်းတီႈဢၼ်ပူၼ်ႉမႃးၵူႈမိူင်းမိူင်းၼႆႉယူႇၼႆၶႃႈၼေႃႈ။ သမ်ႉထႅင်ႈ မိူင်းတူႇရၵီႇၶႃႈၼေႃႈ။ မိူင်းတူႇရၵီႇၼႆႉၵေႃႈ ၵူၼ်းၸပ်းယေႃးၵႃႇတၢင်းပဵၼ် မီးယူႇ 82,329 ၵေႃႉ။ ယူတ်းယႃႁၢႆၵႂႃႇယဝ်ႉ 10,453 ၵေႃႉ၊ တၢႆၵႂႃႇယဝ်ႉ 1,890 ၵေႃႉၼႆၶႃႈၼေႃႈ။ မိူင်းတူႇရၵီႇၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ တီႈၼႂ်းမိူင်းဢီႇရၢၼ်ႇၶႃႈၼေႃႈ။ မိူင်းဢီႇရၢၼ်ႇၼႆႉ ၵူၼ်းၸပ်းယေႃးၵႃႇတၢင်းပဵၼ် တင်းမူတ်းမူတ်း မီးယူႇ 80,868 ၵေႃႉ။ ယူတ်းယႃႁၢႆၵႂႃႇယဝ်ႉ 55,987 ၵေႃႉ၊ တၢႆၵႂႃႇယဝ်ႉ 5,031 ၵေႃႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းၸိူဝ်းၼႆႉ တေပဵၼ်မိူင်းလူင်လၢႆလၢႆၼႆၶႃႈၼေႃႈ။ မိူင်းတီႈဢၼ်ပိူၼ်ႈမီးၶိူင်ႈမႆႉၶိူင်ႈမိုဝ်း မေႃယႃပိူၼ်ႈၵေႃႈၵတ်ႉၶႅၼ်ႇ မိူၼ်ၸိူင်ႉၼင်ႇ ႁူင်းယႃပိူၼ်ႈၵေႃႈၵျႃႉ မေႃယႃပိူၼ်ႈၵေႃႈၵျႃႉၼႆၶႃႈၼေႃႈ။ တေႃႈလဵဝ်ၼႆႉသမ်ႉ မိူၼ်ၸိူင်ႉၼင်ႇ ယေႃးၵႃႇတၢင်းပဵၼ်ၼႆႉသမ်ႉ ႁွတ်ႈ ထိုင်မႃးတီႈၼႂ်းမိူင်းမျၢၼ်ႇမႃႇ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ႁွတ်ႈမႃးထိုင်တီႈၼႂ်းမိူင်းတႆးႁဝ်းၶႃႈယဝ်ႉၼႆ ႁဝ်းၶႃႈ ၸိူဝ်းပဵၼ်ပီႈၼွင်ႉတႆးလႄႈသင် ပီႈၼွင်ႉၼႂ်းမိူင်းမျၢၼ်ႇမႃႇ ၵူႈၸၢဝ်းၶိူဝ်းၼႆႉၵေႃႈ လူဝ်ႇလႆႈၶတ်းၸႂ် ဢွၼ်ၵၼ်ၵႅတ်ႇၶႄႁႄႉၵင်ႈ ၼင်ႇႁိုဝ်ႁဝ်းၶႃႈတေဢမ်ႇၽႄႈႁႅင်းမိူၼ်ၼင်ႇၵူႈမိူင်းၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈဝၼ်းၼိုင်ႈမႃး ႁဝ်းၶႃႈဢမ်ႇမေႃႁႄႉႁၢမ်ႈ ႁဝ်းၶႃႈဢဝ်ၸႂ်ႁဝ်းဝႃႈ ၶႂ်ႈၵႂႃႇၶႂ်ႈမႃး ၶႂ်ႈပႆ ၶႂ်ႈၵႂႃႇၶႂ်ႈလႄႇၼႆ ပေႃးဝႃႈႁဝ်းၶႃႈဢမ်ႇႁႄႉႁၢမ်ႈဝႆႉၼႆ တေမိူၼ်ၸိူင်ႉၼင်ႇမိူင်းဢမေႇရိၵၢၼ်ႇၼႆႉၶႃႈၼေႃႈ။ ၵႂႃႇမိူၼ်ၸိူင်ႉၼင်ႇၶႃႈႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈ ၵူၼ်းၸပ်းယေႃးၵႃႇၼႆႉမီးယူႇ 175,925 ၵေႃႉ၊ ၵူၼ်းတၢႆၼႆႉမီးယူႇ 23,227 ၵေႃႉၼႆ။ မိူၼ်ၸိူင်ႉၼင်ႇမိူင်းဢမေႇရိၵၢၼ်ႇၼႆႉ ပဵၼ်မိူင်းယႂ်ႇမိူင်းလူင် မိူင်းတီႈဢၼ်ၶိုတ်းၵၢပ်ႈ မိူင်းတီႈဢၼ် ပၢႆးမၢၵ်ႈမီးပိူၼ်ႈၵေႃႈတဵမ်ထူၼ်ႈ ၶိူင်ႈမႆႉၶိူင်ႈမိုဝ်း လွင်ႈယူတ်းယႃပိူၼ်ႈၵေႃႈတဵမ်ထူၼ်ႈ။ တွၼ်ႈၼင်ႇၵူၼ်းပိူၼ်ႈယင်းၸပ်းယေႃးၵႃႇပဵၼ် 170,000 ၵူၼ်းတၢႆယင်းမီးယူႇ 20,000 ပၢႆၼႆၶႃႈၼေႃႈ။ သင်ၸိူဝ်ႉဝႃႈဝၼ်းၼိုင်ႈမႃး ၼႂ်းမိူင်းတႆးႁဝ်းၶႃႈလႄႈသင် မိူၼ်ၸိူင်ႉၼႂ်းမိူင်းႁူမ်ႈတုမ်မျၢၼ်ႇမႃႇလႄႈသင်ၼႆ ပေႃးႁဝ်းၶႃႈ ၵွင်ႉသွတ်ႇမိုဝ်းၵၼ် ႁႄႉၵင်ႈပႅတ်ႈယေႃးၵႃႇၼႆႉၼႆတႄႉၵေႃႈ ႁဝ်းၶႃႈတေဢမ်ႇပဵၼ်မိူၼ်ၼၼ်ၼႆၶႃႈၼေႃႈ။ ၸူဝ်ႈမၼ်းပႆႇပဵၼ်ႁၢဝ်ႈႁႅင်းၼႆႉၼႆ ႁဝ်းၶႃႈလူဝ်ႇလႆႈဢဝ်ၸႂ်သႂ်ႇသေ ႁႄႉၵင်ႈၵႂႃႇ ႁင်းၽႂ်ႁင်းမၼ်း ၵူႈဝၢၼ်ႈၵူႈဝဵင်း ၵူႈတီႈၵူႈတၢင်းၼႆၶႃႈဢေႃႈ။ မိူၼ်ၸိူင်ႉၼင်ႇတေႃႈလဵဝ်ၼႆႉၵေႃႈ တီႈၼႂ်းမိူင်းထႆးၼႆႉၼႆၵေႃႈ လႆႈယိၼ်းၶၢဝ်ႇဝႃႈ ပေႃးထိုင်မႃးဝၼ်းထီႉ 30 လိူၼ် 4 ပီ 2020 ၼႆၶႃႈၼေႃႈ ပိူၼ်ႈတေပိုတ်ႇပၼ်လၢၼ်ႇတီႈမႄႈသၢႆၶိုၼ်းၼႆႉ တေပိုတ်ႇပၼ်ၶိုၼ်းဝႃႈၼႆသေတႃႉၵေႃႈ သင်ၸိူဝ်ႉဝႃႈတီႈၼႂ်းမိူင်းထႆးၼႆႉသမ်ႉ ၵူၼ်းၸပ်းယေႃးၵႃႇတၢင်းပဵၼ်ၽိူမ်ႉၶိုၼ်ႈမႃးတိၵ်းတိၵ်း မိူၼ်ၸိူင်ႉၼင်ႇ ဢမ်ႇၼၼ်ၵေႃႈ ၵူၼ်းၸပ်းယေႃးၵႃႇတၢင်းပဵၼ်တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇ ၼႂ်းမိူင်းတႆးၽိူမ်ႉၶိုၼ်ႈမႃးတိၵ်းတိၵ်းၼႆ ပိူၼ်ႈၵေႃႈတေဢမ်ႇႁတ်းပိုတ်ႇပၼ် လၢၼ်ႇၼႆႉၼႆၶႃႈၼေႃႈ။ ပေႃးဝႃႈဢမ်ႇပိုတ်ႇပၼ်လၢၼ်ႇၼႆႉၼႆၸိုင် မိူၼ်ၸိူင်ႉၼင်ႇႁဝ်းၶႃႈ ၸိူဝ်းပဵၼ်ပီႈၼွင်ႉႁႅင်းၵၢၼ် ဢၼ်မႃးမီးယူႇတီႈၼႂ်းမိူင်းထႆးၼႆႉၼႆၵေႃႈ မၢင်ၵေႃႉၵေႃႈတိုၵ်ႉလႆႈႁဵတ်းၵၢၼ်ယူႇ မၢင်ၵေႃႉၵေႃႈဢမ်ႇလႆႈႁဵတ်းၵၢၼ်ယဝ်ႉၶႃႈ။ မၢင်ၵေႃႉၵေႃႈတေမိူဝ်းႁိူၼ်းၼႆၵေႃႈ ပိူၼ်ႈပိၵ်ႉပႅတ်ႈသဵၼ်ႈတၢင်းတၢင်းမိူင်းထႆး ပိူၼ်ႈပိၵ်ႉပႅတ်ႈသဵၼ်ႈတၢင်းတၢင်းမိူင်းတႆး လူတ်ႉၵႃးၵေႃႈဢမ်ႇပၼ်ၵႂႃႇ ၶိူင်ႈမိၼ်ၵေႃႈပိူၼ်ႈဢမ်ႇပၼ်ဝိၼ်ယဝ်ႉၼႆ ပဵၼ်ဢၼ်ယၢပ်ႇၽိုတ်ႇတႄႉတႄႉၼႆၶႃႈၼေႃႈ။ ဢေႃႈၶႃႈ သမ်ႉထႅင်ႈ ႁဝ်းၶႃႈၸိူဝ်းမီးယူႇ မိူၼ်ၸိူင်ႉၼင်ႇပီႈၼွင်ႉႁႅင်းၵၢၼ်ၸိူဝ်းမီးယူႇတီႈၼႂ်းမိူင်းထႆးၼႆႉၼႆၵေႃႈ ၸိူဝ်းတိုၵ်ႉမီးၵၢၼ်မီးငၢၼ်းၼႆၵေႃႈ ၶတ်းၸႂ်ႁဵတ်းၵၢၼ် ၵဵပ်းငိုၼ်း ၵႂႃႇႁင်းၽႂ်ႁင်းမၼ်းသေၵမ်းၼႆၶႃႈဢေႃႈ။ ၸိူဝ်းဢၼ်ဢမ်ႇမီးငိုၼ်းၼႆၵေႃႈ ၶတ်းၸႂ်ႁႃၵၢၼ် ၶတ်းၸႂ်ႁႃပီႈႁႃၼွင်ႉ ႁႃတီႈယူႇတၼ်းသဝ်း ႁႂ်ႈပႅင်းၵိၼ်ပႅင်းၸၢႆႇ ႁႂ်ႈမေႃယူႇမေႃၵိၼ်ၽွင်ႈၼႆၶႃႈၼေႃႈ မေႃၵႂႃႇမေႃပႆၽွင်ႈၼႆၶႃႈဢေႃႈ။ ၼႆၵေႃႈ ၶႃႈႁဝ်းယွၼ်းၽၢၵ်ႇဝႆႉပၼ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တီႈမီးၼႂ်းမိူင်းတႆးလႄႈသင် တီႈမီးၼႂ်းမိူင်းထႆး ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ယေႃးၵႃႇတၢင်းပဵၼ်ဢၼ်ၼႆႉ မၼ်းဢမ်ႇလိူၵ်ႈၼႃႈၽႂ် ဢမ်ႇလိူၵ်ႈၸိူဝ်ႉၶိူဝ်း ဢမ်ႇလိူၵ်ႈၸၢဝ်းၶိူဝ်း ဢမ်ႇဝႆႉၽႂ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၸိူဝ်းပဵၼ်ႁဝ်းၶႃႈမီးလုၵ်ႈဢွၼ်ႇၵေႃႈလီ ႁဝ်းၶႃႈမီးပေႃႈမႄႈပီႈၼွင်ႉ ၵူၼ်းထဝ်ႈၵူၼ်းၵႄႇၵေႃႈလီၼႆ ႁဝ်းၶႃႈ လူဝ်ႇမေႃတူၺ်းထိုင်ၶဝ် လုမ်းလႃးတူၺ်းထိုင်ၶဝ်လီလီ ၼင်ႇႁိုဝ်တေဢမ်ႇလႆႈၸပ်းယေႃးၵႃႇတၢင်းပဵၼ်ၼႆၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႂ်းမိူင်းဢီႇတလီႇၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႂ်းမိူင်းဢီႇတလီႇၼႆႉ ႁဵတ်းသင်လႄႈ ၵူၼ်းၸပ်းယေႃးၵႃႇတၢင်းပဵၼ်ၶိုၼ်ႈမႃးဝႆးၼႃႇ ၵူၼ်းတၢႆၵေႃႈၼမ်ႁႅင်းၼႃႇၼႆၸိုင် ယွၼ်ႉပိူဝ်ႈဝႃႈ တီႈၼႂ်းမိူင်းၶဝ်ၼႆႉ ၵမ်ႈပႃႈၼမ်ၼႆၶႃႈၼေႃႈ ပိူၼ်ႈတေတိုဝ်းသွၵ်းတိၼ်ၶႅပ်းတိၼ်ၶဝ်ႈၼႂ်းႁိူၼ်း ပိူၼ်ႈတေဢမ်ႇဝႆႉၼွၵ်ႈႁိူၼ်း မိူၼ်ၸိူင်ႉၼင်ႇႁဝ်းၶႃႈယူႇတၢင်းမိူင်းတႆး မိူင်းထႆး မိူင်းမၢၼ်ႈပုၼ်ႉၶႃႈၼေႃႈ။ ပေႃးဝႃႈတိုဝ်းသွၵ်းတိၼ်ၶႅပ်းတိၼ်ၶဝ်ႈမိူဝ်းၼႂ်းႁိူၼ်း ပေႃးဝႃႈၼႆၸိုင် မိူၼ်ၸိူင်ႉၼင်ႇႁဝ်းၶႃႈၵႂႃႇပႆၸွမ်းၵၢတ်ႇလႄႈသင် ၵႂႃႇၸွမ်းတႃႈၸွမ်းတၢင်းလႄႈသင် ၵႂႃႇတီႈၼႂ်းႁၢင်ႈယႂ်ႇ ၸိူဝ်းၼႆႉလႄႈသင်ၼႆ ယေႃးၵႃႇတၢင်းပဵၼ်တီႈဢၼ်တူၵ်းဝႆႉမီးယူႇၸွမ်းပိုၼ်ႉလိၼ်ၸိူဝ်းၼႆႉ ႁဝ်းၶႃႈၵႂႃႇယဵပ်ႇသႂ်ႇသေယဝ်ႉ ယေႃးၵႃႇတၢင်းပဵၼ်ဢၼ်ၼႆႉ မၼ်းသမ်ႉဢမ်ႇတၢႆပႅတ်ႈၵမ်းလဵဝ်ၼႆၶႃႈၼေႃႈ။ မၼ်းၵေႃႈတေၸပ်းသွၵ်းတိၼ်ၶႅပ်းတိၼ်ႁဝ်းၶႃႈမိူဝ်း ပေႃးဝႃႈႁဝ်းၶႃႈဢဝ်မိူဝ်းဝႆႉ ဢဝ်သွၵ်းတိၼ်ၶႅပ်းတိၼ်ႁဝ်းၶႃႈၼႃႇ ႁဝ်းၶႃႈဢမ်ႇလႆႈလၢင်ႉ ဢမ်ႇလႆႈတၢၵ်ႇလႅတ်ႇသေယဝ်ႉ ဢဝ်မိူဝ်းဝႆႉတီႈၼႂ်းႁိူၼ်းႁဝ်းၶႃႈ ဢဝ်မိူဝ်းဝႆႉတီႈၼႂ်းလုၵ်းႁဝ်းၶႃႈၼႆ ႁဝ်းၶႃႈၵေႃႈတေၸၢင်ႈၸပ်းယေႃးၵႃႇတၢင်းပဵၼ်ဢၼ်ၼႆႉ မိူၼ်ၵၼ်ၼႆၶႃႈဢေႃႈ။ ၼႆႉၵေႃႈ ၶႃႈႁဝ်းၸၢႆးသႅၼ်မွင်း ယွၼ်းၽၢၵ်ႇထိုင် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈႁူႉၶၢဝ်ႇငၢဝ်း ၵူႈမိူဝ်ႈၵူႈဝၼ်းၼႆႉၵေႃႈ တိတ်းတၢမ်း ယူႇထုပ်ႉၶႃႈႁဝ်းဝႆႉၼႆၵေႃႈလႆႈၼႆၶႃႈၼေႃႈ။ ၶႃႈႁဝ်းၶႃႈတေဢဝ်လူင်းပၼ်ၵူႈဝၼ်း ႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် လႄႈ တႆးၵေႃႉတႆးသဵဝ်ႇၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ႁႂ်ႈပေႃးလႆႈတူၺ်းၶၢဝ်ႇ ႁႂ်ႈပေႃးလႆႈႁူႉ ႁႂ်ႈပေႃးလႆႈၶိုတ်းတၼ်း ၶၢဝ်ႇငၢဝ်း ၼွၵ်ႈမိူင်းလႄႈသင် ၼႂ်းမိူင်းလႄႈသင် မိူၼ်ၸိူင်ႉၼႂ်းမိူင်းထႆးလႄႈသင် ၼႂ်းမိူင်းမၢၼ်ႈလႄႈသင် ၼႂ်းမိူင်းတႆးလႄႈသင်ၼႆႉ တူၺ်းၼႂ်းၾဵတ်ႉပုၵ်ႉၶႃႈႁဝ်းၵေႃႈလႆႈ ဢမ်ႇၼၼ်ၵေႃႈ တူၺ်းၼႂ်းယူႇထုပ်ႉၶႃႈႁဝ်းၼႆႉဝႆႉၵေႃႈလႆႈ။ တိတ်းတၢမ်းဝႆႉတီႈၼႂ်းၾဵတ်ႉပုၵ်ႉႁဝ်းၶႃႈၵေႃႈလႆႈ တိတ်းတၢမ်းတီႈၼႂ်းယူႇထုပ်ႉႁဝ်းၶႃႈၵေႃႈလႆႈၼႆၶႃႈၼေႃႈ။ ၶႃႈႁဝ်းၶႃႈ တေမီးၶၢဝ်ႇငၢဝ်းသင်ၼႆၵေႃႈ တေမႃးလူင်း တေမႃးလၢတ်ႈၼႄ ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၼႆၵေႃႈ ၶႃႈႁဝ်းၶႃႈ လၢတ်ႈၼမ်ဢိတ်းၼိုင်ႈယဝ်ႉၼႆၶႃႈၼေႃႈ။ သမ်ႉထႅင်ႈ တီႈၶႃႈႁဝ်းယွၼ်းၽၢၵ်ႇဝႆႉပၼ်ထိုင်ထႅင်ႈၼႆႉၼႆၵေႃႈ မီးထႅင်ႈ မိူၼ်ၸိူင်ႉၼင်ႇၼႂ်းမိူင်းမၢၼ်ႈ ၼႂ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႈလီ ၼႂ်းမိူင်းတႆးၵေႃႈလီ ၼႂ်းမိူင်းထႆးၵေႃႈလီၼႆၶႃႈၼေႃႈ။ ပိူၼ်ႈတေဢမ်ႇပၼ်ႁဝ်းၶႃႈယူႇၸူးတုမ်ၵၼ် မိူၼ်ၸိူင်ႉၼင်ႇႁဝ်းၶႃႈပဵၼ်ၵူၼ်းၵေႃႉဝၢၼ်ႈၵေႃႉဝဵင်း ၵေႃႉပွၵ်ႉ ႁဝ်းၶႃႈယူႇ ၼင်ႈယူႇၸွမ်းၵၼ်သီႇႁႃႈၵေႃႉၼႆႉ ပိူၼ်ႈတေဢမ်ႇပၼ်ႁဝ်းၶႃႈၼင်ႈယူႇၸိူင်ႉၼၼ်ၼႆၶႃႈၼေႃႈ။ သမ်ႉထႅင်ႈ ႁဝ်းၶႃႈတေၵိၼ် တေယႅမ်ႉၼႆၵေႃႈ ႁႂ်ႈၸႂ်ႉၸွၼ်ႉ ႁႂ်ႈၸႂ်ႉၸေႃႉၵၢင်ၼႆၶႃႈၼေႃႈ။ ၸေႃႉၼၼ်ႉ လူဝ်ႇလႆႈမီးၸေႃႉၽႂ်ၸေႃႉမၼ်း။ တေႃႈလဵဝ်ၼႆႉ ဢမ်ႇလီၵိၼ်ႁူမ်ႈၵၼ်ယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ယေႃးၵႃႇၼႆႉ မၼ်းၸပ်းၵၼ်ငၢႆႈၼႆၶႃႈလႄႈ ၶႃႈႁဝ်းယွၼ်းၽၢၵ်ႇထိုင်ဝႆႉပၼ် ၵူႈၵေႃႉၵူႈၵူၼ်း။ ၵမ်းလိုၼ်းသုတ်းၼႆႉၵေႃႈ ၶႃႈႁဝ်းယွၼ်းသူးပၼ် ပီႈၼွင်ႉတႆးႁဝ်းၶႃႈ ၵူႈၵေႃႉၵူႈၵူၼ်း လႄႈ တႆးၵေႃႉတႆးသဵဝ်ႇႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ႁႂ်ႈလွတ်ႈၽေးလွတ်ႈလၢၼ်ႇ ၵၼ်ၵႂႃႇ ၵူႈၵေႃႉၵူႈၵူၼ်းသေၵမ်းၼႆၶႃႈၼေႃႈ။ ႁဝ်းၶႃႈ ပီႈၼွင်ႉ ဢမ်ႇဝႃႈ ၼပ်ႉယမ်သႃႇသၼႃႇဢၼ်လႂ်ၵေႃႈယဝ်ႉၼႆ ႁႂ်ႈလွတ်ႈၽေးလွတ်ႈလၢၼ်ႇ ၵူႈၵေႃႉၵူႈၵူၼ်းၵၼ် တင်းမူတ်းတင်းသဵင်ႈသေၵမ်းၼႆၶႃႈဢေႃႈ။ တွၼ်ႈတႃႇမိူဝ်ႈတၼ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးသႅၼ်မွင်း ယွၼ်းမႂ်ႇသုင်တီႈၼႆႈၵွၼ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ၶႃႈ။